မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 6 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈ ၾႃႉၽႃႇသႂ်ႇၵူၼ်းႁေႃႈလူတ်ႉၶိူင်ႈၼိူဝ်ၶူဝ်။ ၶၢဝ်ႇထႅင်ႈတွၼ်ႈၼိုင်ႈ မုၼ်ၸၢင်းၸဝ်ႈပႃးၼိုင်ႈ မီးလွင်ႈၵဵဝ်ႇၶွင်ႈတင်းယႃႈမဝ်းၵမ်ၼႆသေလႄႈ လိုၼ်းသုတ်းၵေႃႈဢမ်ႇလွတ်ႈၶႃႈ ထုၵ်ႇၺႃးတီႉၺွပ်းၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈ မီးၶၢဝ်ႇငၢဝ်းဝွင်ႈဝႅင်ႈဢွၵ်ႇမႃးဝႃႈ ပိုၼ်ႉတီႈတီႈၼိုင်ႈ တီႈမိူင်းထႆး မီးလွင်ႈဢဝ်ငိုၼ်းၶႄႇၼႆႉ မႃးၸႂ်ႉၸၢႆႇတေႃႇၵၼ်ၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 6 ပီ 2026 ၶိင်ႇၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ လႆႈၵိူတ်ႇၶိုၼ်ႈပိူင်ပဵၼ် ၾႃႉၽႃႇသႂ်ႇၵူၼ်းႁေႃႈလူတ်ႉၶိူင်ႈ ထိုင်တီႈမီးၵူၼ်းလႆႈႁပ်ႉလွင်ႈတၢင်းၸဵပ်း တီႈၼိူဝ်ၶူဝ် ရၢတ်ႉၶျဝိၽႃး ၼိူဝ်သဵၼ်ႈတၢင်း ဝိၽႃႇဝတီႇ ရၢင်ႇသိတ်ႉ မိူင်းၵွၵ်ႇ ၵုင်းထဵပ်ႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈသေၵေႃႈ ၵႂႃႇၵူတ်ႇထတ်းတူၺ်းၼႆၶႃႈ။ လႆႈၵႂႃႇႁူပ်ႉထူပ်းၼၢႆးပီႇယႃႉ ဢႃႇယု 46 ပီ ပဵၼ်ၵူၼ်းၸႄႈတွၼ်ႈၶျူၼ်းပူႇရီႇ ႁဵတ်းၼႃႈၵၢၼ်ႁေႃႈလူတ်ႉၶိူင်ႈ သူင်ႇဢႃႇႁႃႇရတၢင်းၵိၼ် လႆႈတိူဝ်ႉ မၼ်းၸၢႆးၼႆႉၵေႃႈ ၼွၼ်းႁဵဝ်ႇၵေႃႈ လိုမ်းတူဝ်ယူႇၶႃႈ။ တီႈၶေႃးၼၼ်ႉၵေႃႈ မီးႁွႆးမႆႈဝႆႉ ႁဵတ်းၸိူင်ႉၼႆၼႃႇ။ မၼ်းၸၢႆးၼႆႉ ႁွႆႈဝႆႉသၢႆၶေႃး ဢၼ်ႁွႆႈၽလႃး ၸိူင်ႉၼႆဢေႃႈ။ လူတ်ႉၶိူင်ႈၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈ လႆႈလူႉလႆႈၵွႆၵႂႃႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ လႆႈႁူႉဝႃႈ ဢၼ်ပဵၼ်သၢႆၾႃႉၽႃႇၼႆႉၶႃႈၼႃႇ ၽႂ်ၶဝ်တီႈႁိမ်းႁွမ်းၵၢင် မၢၵ်ႇႁူဝ် ႁႄႉၽေးမၼ်းၸၢႆး သၢႆၶေႃးတီႈႁွႆႈၼႆႉၵေႃႈ ၶၢတ်ႇၵႂႃႇၸိူင်ႉၼႆဢေႃႈ။ လႆႈတွင်ႈလႆႈထၢမ်သေ လႆႈႁူႉဝႃႈ မၼ်းၸၢႆးၼႆႉ ႁေႃႈလူတ်ႉၶိူင်ႈ သူင်ႇဢႃႇႁႃႇရတၢင်းၵိၼ်ၶႃႈၼေႃႈ။ ပေႃးဝႃႈမႃးထိုင်တီႈၼိူဝ်ၶူဝ်ၼၼ်ႉၼႆ ၾူၼ်ၵေႃႈသမ်ႉတူၵ်းလူင်းမႃး ၼင်ႇႁၢဝ်ႈႁႅင်းၶႃႈ။ ႁဵဝ်ႇၵေႃႈလႆႈထုၵ်ႇၺႃးၾႃႉၼႆႉ ၽႃႇလူင်းမႃးတီႈမၼ်းၸၢႆးၼၼ်ႉၵမ်းလဵဝ်ၼႆၶႃႈဢေႃႈ။ ထိုင်တီႈလူတ်ႉၶိူင်ႈၼႆႉၵေႃႈ လူမ်ႉႁဵတ်းၼႆ ၸဵပ်းႁႅင်းၶႃႈဢေႃႈ။ တၢင်းၾၢႆႇၸွႆႈထႅမ်ၽေးၶဝ်ၼႆႉၵေႃႈ လႆႈဢဝ်တူဝ်ၼႆႉသူင်ႇၵႂႃႇတီႈႁူင်းယႃယႃ ပိူဝ်ႈတႃႇႁၵ်ႉသႃ လုမ်းလႃးတူၺ်းထိုင်တူဝ်ၸဝ်ႈၵဝ်ႇၵႂႃႇ ဝႃႈၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆဢေႃႈ။ ထွမ်ႇၶၢဝ်ႇငၢဝ်းဢၼ်ၼႆႉယဝ်ႉၵေႃႈ ပဵၼ်လွင်ႈတီႈလီတူၵ်းၸႂ်တႄႉၶႃႈၼေႃႈ ပီႈၼွင်ႉၶႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈၵေႃႈ ဢမ်ႇသူႈလႆႈငိၼ်းၶႃႈၼေႃႈ။ သိုပ်ႇၼႆႉၵႂႃႇတႄႉၵေႃႈ လီဢွၼ်ၵၼ်တိူဝ်းၾၢင်ႉယဝ်ႉ ႁဵတ်းၸိူင်ႉၼႆၼႃႇ။ ၽွင်းၶၢဝ်းႁိုဝ်ၶၢဝ်းၾူၼ် ၶၢဝ်းၾူၼ်တူၵ်းၼႆႉ ၽူႈႁူႉၶဝ်ၼႄႉၼမ်းဝႃႈ ၵူၼ်းတီႈဢၼ်ႁေႃႈလူတ်ႉၶိူင်ႈၼႆႉၶႃႈ ႁႂ်ႈငိူင်ႉလွင်ႈႁေႃႈၵႂႃႇၼႂ်းပိုၼ်ႉတီႈ ဢၼ်တီႈမၼ်းသုင်လိူဝ်သေပိူၼ်ႈၼႆၼေႃႈ။ မိူၼ်ၸိူင်ႉၼင်ႇ သဵၼ်ႈတၢင်းတီႈဢၼ်လူတ်ႉၵႃးဢမ်ႇပေႃးၼမ်ၼေႃႈ သဵၼ်ႈတၢင်းၵၢင်ၼႃးဝႃႈ ပေႃးယဝ်ႉၵေႃႈ ဢၼ်ႁေႃႈၵႂႃႇတီႈၼိူဝ်ၶူဝ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ပေႃးပဵၼ်လႆႈတႄႉၵေႃႈ မိူဝ်ႈၽွင်းတီႈၾူၼ်လူင်လူမ်းလူင်မႃး ၾႃႉသႅၼ်ၾႃႉႁွင်ႉၼႆႉတႄႉၵေႃႈ ၵိုတ်းဝႆႉၵွၼ်ႇၼႆႉ လီလိူဝ်သေပိူၼ်ႈၶႃႈၼေႃႈ။ ၵိုတ်းသွၼ်ႈဝႆႉတီႈသေတီႈတီႈဝႃႈ ႁၢင်ႈဝႃႈ ႁဵတ်းၼႆၼၼ်ႉၼေႃႈ ပိူဝ်ႈတႃႇငိူင်ႉလွင်ႈထုၵ်ႇၺႃးၾႃႉၽႃႇဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၶၢဝ်ႇငၢဝ်းမုၼ်ၸဝ်ႈမုၼ်ၸၢင်းၼႆႉၵေႃႈ မႃးထႅင်ႈယဝ်ႉၼႆဢေႃႈ။ မိူဝ်ႈဝၼ်းထီႉ 2 လိူၼ်ထူၼ်ႈ 6 ပီ 2026 ၼႆႉ ႁူင်းပလိၵ်ႈယွႆႉၼူၼ်းသုင် လႆႈႁပ်ႉတိူင်ႇလၢတ်ႈတီႈၵူၼ်းဝၢၼ်ႈဝႃႈ မီးမုၼ်ၸၢင်းၸဝ်ႈပႃးၼိုင်ႈၶႃႈ တီႈဝတ်ႉၵျွင်းဢၼ်မီးဝႆႉယူႇတီႈ ဢိူင်ႇဝၢၼ်ႈတႃႇၸႄႈဝဵင်းမိူင်း ၸႄႈတွၼ်ႈဢူႇတွၼ်းထႃးၼီး မီးလွင်ႈႁဵတ်းတၢင်းသၢင်ႈ ၵဵဝ်ႇၵပ်းလူၺ်ႈလွင်ႈယႃႈမဝ်းၵမ် ႁဵတ်းၸိူင်ႉၼႆၼေႃႈ။ ဝၢႆးလင်သေလႆႈႁပ်ႉတိူင်ႇလၢတ်ႈယဝ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လူင်းပိုၼ်ႉတီႈ ၵႂႃႇၵူတ်ႇထတ်းလႄႈ ၵႂႃႇႁူပ်ႉထူပ်းႁၼ် ၽြႃးၽၼူမ်းၶျၢႆး ဢႃႇယုလႆႈ 62 ပီၶႃႈ ပဵၼ်မုၼ်ၸၢင်းၸဝ်ႈ ဢၼ်ယူႇဝႆႉတီႈၼႂ်းဝတ်ႉၵျွင်းတီႈၼၼ်ႈၼၼ်ႉၼႆဢေႃႈ။ တိုၵ်ႉၽဵဝ်ႈၽဵဝ်ႈပတ်းပတ်း ယူႇႁိမ်းႁွမ်းၼႃႈၵုတီႇၼၼ်ႉ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ၼႄတူဝ်ယွၼ်းၵူတ်ႇထတ်းၼႆဢေႃႈ။ ၽိူဝ်ႇႁူႉဝႃႈ ပလိၵ်ႈမႃးၵူတ်ႇထတ်းယဝ်ႉၼႆ မၼ်းၸဝ်ႈၼႆႉ တူၵ်းၸႂ်ၼႃႇ ႁဵဝ်ႇၵေႃႈ ႁိူဝ်ႇၼႆ သမ်ႉပေႃးဢွၵ်ႇမႃးၸွမ်းတူဝ်ၸွမ်းၶိင်းၼႆ တင်းၼမ်တင်းလၢႆ ႁဵဝ်ႇၵေႃႈလၢတ်ႈဝႃႈ ဢလူဝ်း တွင်ႉၸဵပ်းၼႃႇလႄႈ မၼ်းပဵၼ်ဢေႃႈ ႁဵတ်းၼႆဝႃႈၼႆ။ ၵမ်းၼႆႉ ၽူႈမီးပုၼ်ႈၽွၼ်းၶဝ်ၵေႃႈ ယွၼ်းၵူတ်ႇထတ်းၽၢႆႇဢွၼ်ႇမၼ်းၸဝ်ႈၼေႃႈ ၵေႃႈပဵၼ်သီၵမ်ႇၶႃႈ။ ၵမ်းၼႆႉ ၵႂႃႇၵူတ်ႇထတ်းထႅင်ႈ တီႈၼႂ်းၵုတီႇႁွင်ႈလိုဝ်ႈၼႆႉၵေႃႈ ႁူပ်ႉထူပ်းႁၼ် ယႃႈပၢင်းဝႃႈႁၢင်ႈဝႃႈၸိူင်ႉၼႆၼႃႇ ဢၼ်ၽုၵ်ႇဝႆႉၵေႃႈမီးထႅင်ႈႁဵတ်းၼႆၼေႃႈ ၽုၵ်ႇဝႆႉတၢင်းလင်ႁွင်ႈၼမ်ႉၼႆႉၶႃႈၼႃႇ ထႅင်ႈသီႇတူၼ်ႈၸိူင်ႉၼႆဢေႃႈ။ လႆႈတွင်ႈလႆႈထၢမ်ႁဵဝ်ႇၵေႃႈ မၼ်းၸဝ်ႈၼႆႉၵေႃႈ လၢတ်ႈဝႃႈ ဢၼ်ၸပ်းၸွႆးယိၼ်းယႃႈပၢင်းၼႆႉ မႃးၸဵမ်မိူဝ်ႈပဵၼ်ၵူၼ်းၼုမ်ႇၼၼ်ႉၼႃႇၼေႃႈ ယၢမ်ႈထုၵ်ႇၺႃးတီႉၺွပ်းၵုမ်းတူဝ်ယူႇပွၵ်ႈၼိုင်ႈ မိူဝ်ႈတီႈၸႄႈတွၼ်ႈၼွင်ၶၢႆၼႆႉဢေႃႈ။ တွၼ်ႈတႃႇတူၼ်ႈယႃႈပၢင်းတီႈဢၼ်ၽုၵ်ႇဝႆႉၼၼ်ႉတႄႉၵေႃႈၼႆႉ ၽုၵ်ႇဝႆႉပိူဝ်ႈတႃႇဢဝ်မႃးသူႇသမ်းႁၵ်ႉသႃတၢင်းပဵၼ်ႁူဝ်ၸဵပ်းဝႃႈ။ ဢၼ်ယႃႈမဝ်းၵမ် မိူၼ်ၸိူင်ႉဢၼ်ပဵၼ်မဵတ်ႉတႄႉၵေႃႈ ႁိုင်ႁိုင်ၼႆႉ သူႇၼိုင်ႈပွၵ်ႈႁႂ်ႈၼႆဢေႃႈ။ မီးၵူၼ်းၼုမ်ႇ ဢၼ်ယူႇတၢင်ႇမူႇဝၢၼ်ႈၼႆႉ ပိူၼ်ႈၵေႃႈဢဝ်မႃးၶၢႆပၼ် ၼိုင်ႈမဵတ်ႉလႂ်ၼႆႉ 50 ဝၢတ်ႇ ၼိုင်ႈပွၵ်ႈၼႆႉၵေႃႈ တေသူႇယူႇမွၵ်ႈ 3 မဵတ်ႉလႂ်ၸိူဝ်းၼႆႉ။ မၼ်းၸဝ်ႈလၢတ်ႈထႅင်ႈဝႃႈ တီႈဢၼ်ၸဝ်ႈသူႇသမ်ႉ ယႃႈမႃႉၼႆႉ ယွၼ်ႉၵွပ်ႈပိူဝ်ႈဝႃႈ တေႁဵတ်းႁႂ်ႈၸဝ်ႈၼႆႉ ၵႆႉၼၼ်ႉၼႃႇၼေႃႈ ႁဵတ်းၵၢၼ်ဝတ်ႉၵၢၼ်ၵျွင်း ၽဵဝ်ႈၽဵဝ်ႈပတ်းပတ်း တေလႆႈဢမ်ႇႁိူဝ်ႉ တေလႆႈၸွႆႈၵၢၼ်ၸွႆႈငၢၼ်း ၸဝ်ႈၵွၼ်းဝတ်ႉ လုမ်းလႃးတူၺ်းထိုင် ဝတ်ႉၵျွင်းၸိူင်ႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ တီႈဝတ်ႉၼႆႉ မီးမုၼ်ၸၢင်းသွင်ပႃးၵူၺ်း မီးၸဝ်ႈႁေ ယဝ်ႉၵေႃႈ ၸဝ်ႈၵွၼ်းဝတ်ႉၸိူင်ႉၼႆဢေႃႈ။ ယွမ်းႁပ်ႉဢေႃႈဝႃႈ ႁဵတ်းၽိတ်းသိၼ်ၽိတ်းႁၢင်ႈ ႁဵတ်းၼႆၶႃႈၼႃႇဢေႃႈ လၢတ်ႈၸိူင်ႉၼႆၶႃႈ။ ၵမ်းၼၼ်ႉ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈဢဝ်တူဝ်မၼ်းၸဝ်ႈၼႆႉ ၵႂႃႇထၢၵ်ႈလူင်းၵျွင်းႁေ ယဝ်ႉၵေႃႈ တေၶပ်ႉၶိုင်ဢဝ်တၢင်းၽိတ်းၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉၼႆၶႃႈ။ ဝူင်ႈဝၢင်းၼႆႉၵေႃႈ ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈမုၼ်ၸဝ်ႈမုၼ်ၸၢင်းၵေႃႈ မႃးႁႅင်းဝႆႉတႄႉၶႃႈၼေႃႈ။ တီႈၼႂ်းမိူင်းထႆးတႄႉၵေႃႈ မိူဝ်ႈလဵဝ်ၼႆႉ ႁဝ်းၶႃႈတေႁၼ်လႆႈဝႃႈ ၵူၼ်းဝၢၼ်ႈၶႃႈၼေႃႈ တီႈၼႂ်းမူႇၼႂ်းဝၢၼ်ႈၼႆႉ ပိူၼ်ႈၵေႃႈ ပၵ်းတႃပႂ်ႉတူၺ်းၼၼ်ႉၶႃႈၼႃႇ။ ပေႃးႁူပ်ႉထူပ်းႁၼ် မီးလွင်ႈႁဵတ်းတၢင်းသၢင်ႈ ဢၼ်လၢၵ်ႇလၢၵ်ႇလၢႆးလၢႆး ဢၼ်လီထၢင်ႇထိူမ်ၼႆ ပိူၼ်ႈၼႆႉၵေႃႈ တိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၼၼ်ႉၼႃႇၼေႃႈ။ ပေႃးဝႃႈတိူင်ႇလၢတ်ႈယဝ်ႉ ပိူၼ်ႈၵေႃႈလူင်းပိုၼ်ႉတီႈၵႂႃႇၵူတ်ႇထတ်း။ မိူဝ်ႈလဵဝ်ၼႆႉ ၽူႈမီးပုၼ်ႈၽွၼ်းၶဝ် ပိူၼ်ႈၵေႃႈမီးလွင်ႈယွၼ်းတၢင်းႁူမ်ႈမိုဝ်းတီႈၵူၼ်းဝၢၼ်ႈပႃးၸိူင်ႉၼႆၶႃႈၼႃႇ။ ၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇထႅင်ႈတွၼ်ႈၼိုင်ႈ။ မိူဝ်ႈလဵဝ်ၼႆႉ မၼ်းမီးၶၢဝ်ႇငၢဝ်း ဝွင်းဝွင်းဝႅင်းဝႅင်း ဢွၵ်ႇမႃးၸိူင်ႉၼႆၶႃႈၼႄၼႃႇ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ ပိူၼ်ႈတေၵူတ်ႇထတ်းတူၺ်းထႅင်ႈၵမ်းၼိုင်ႈၼႆ တၢင်းပွတ်းတွၼ်ႈႁူၺ်ႈၶႂၢင် ၶဵတ်ႇႁူၺ်ႈၶႂၢင်ၼႆၶႃႈဝႃႈၼႃႇ။ ပေႃးဝႃႈၵႂႃႇသိုဝ်ႉတၢင်းၵိၼ်တၢင်းယမ်ႉ ၶဝ်ႈၽၵ်းၵႂႃႇသင်ဝႃႈ ႁဵတ်းၸိူင်ႉၼႆၼႆ ဢဝ်ငိုၼ်းၶႄႇၸၢႆႇတေႃႇၵၼ်ၼႆဝႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းတီႈဢၼ်ပိူၼ်ႈၸႂ်ႉတိုဝ်းသိုဝ်ႇတူင်ႇၵူၼ်း သူဝ်ႇသျႄႇမီႇတီႇယႃႇၼႆႉၼႃႇ ပိူၼ်ႈၼႆႉၵေႃႈ လႆႈဢွၵ်ႇမႃးတႅမ်ႈတၢင်ႇ ဢွၵ်ႇမႃးလၢတ်ႈဝႃႈသင်ဝႃႈၸိူင်ႉၼႆၼေႃႈ။ တၢင်းပွတ်းတွၼ်ႈႁူၺ်ႈၶႂၢင်ၼႆႉ မၼ်းမိူၼ်ၸိူင်ႉဝႃႈ ပဵၼ်ပိုၼ်ႉတီႈဝဵင်း ဢၼ်ပီႈၼွင်ႉၶႄႇၶဝ်ယူႇၼမ်ယဝ်ႉ ႁဵတ်းၼႆၼေႃႈ။ ၵိၼ်ၶဝ်ႈၼႆႉၵေႃႈ လႆႈဢဝ်ငိုၼ်းယွၼ်ႇၼႆႉၸၢႆႇၼေႃႈ ပေႃးယဝ်ႉၵေႃႈ ႁမ်ႉလႆႈၸၢႆႇတိူဝ်းၼမ် ႁဵတ်းၼႆ လႄႈ လႆႈဢဝ်တူဝ်ငိုၼ်းၼႆႉၸၢႆႇၼႆၶႃႈဝႃႈၼႃႇ။ မီးမိူၼ်ၸိူင်ႉဝႃႈ မၢႆပၢၼ်ႇဢၵွင်ႉ ႁႂ်ႈသၵႅၼ်ႇ သင်ဝႃႈၸိူင်ႉၼႆၼႆဢေႃႈ။ ႁွင်ႈၵၢၼ်လူင်ပွင်ၸိုင်ႈတႄႉၵေႃႈ တိုၵ်ႉယဵၼ်ယူႇ ႁဵတ်းၼႆ။ မိူဝ်ႈလဵဝ်တႄႉၵေႃႈ ၵူၼ်းဝၢၼ်ႈၶဝ်ၼႆႉ ပိူၼ်ႈဢွၼ်ႇဝွၼ်းၶႃႈၼေႃႈ တုၵ်းယွၼ်း ႁႂ်ႈလူင်းပိုၼ်ႉတီႈ ၵူတ်ႇထတ်းတူၺ်း လွင်ႈတၢင်းတီႈဢၼ်ပဵၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၸိူင်ႉၼႆ။ မိူဝ်ႈလဵဝ်ၼႆႉ မီးၶၢဝ်ႇငၢဝ်းဢွၵ်ႇမႃး ႁဵတ်းၼႆၼေႃႈ။ လၢႆးႁူဝ်ယွႆႈယႅမ်ႉမၼ်းၼႆႉတႄႉ တေပဵၼ်ႁိုဝ် ယဝ်ႉၵေႃႈ ၽူႈမီးပုၼ်ႈၽွၼ်းၶဝ် ပိူၼ်ႈတေၵူတ်ႇထတ်းမိူဝ်ႈလႂ် ပေႃးဝႃႈၵူတ်ႇထတ်းယဝ်ႉ ႁမ်ႉပဵၼ်ႁိုဝ်ပဵၼ်ႁႃၽွင်ႈၼႆ ႁဝ်းၶႃႈၼႆႉၵေႃႈ သိုပ်ႇပႂ်ႉတူၺ်းၵႂႃႇထႅင်ႈၶႃႈ။ ၶေႃႈမုၼ်းတွၼ်ႈၼႆႉတႄႉၶႃႈ လႆႈပိုတ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝိူၵ်ႉၽွႆႉ တၢင်ႇဝႆႉၼႆဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁေႃၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပိုၼ်ႉတီႈဢၼ်ပီႈၼွင်ႉႁဝ်းၶႃႈယူႇၶႃႈလူး မီးတီႈလႂ်ၽွင်ႈၶႃႈၼေႃႈ တီႈဢၼ်ပိူၼ်ႈဢဝ်ငိုၼ်းၶႄႇငိုၼ်းႁၢင်မႃးၸႂ်ႉတိုဝ်းယဝ်ႉ သင်ဝႃႈၸိူင်ႉၼႆ ႁဵတ်းၼႆၼေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။